မႂ်ႇသုင်ၶႃႈ။ ဢၼ်ၼႆႉ ပဵၼ်ၸဝ်ႈထၢဝ်ႉဝဵတ်ႉသုဝၼ်း ၸဝ်ႈထၢဝ်ႉဝဵတ်ႉသုဝၼ်းၼေႃႈ ၸဝ်ႈထၢဝ်ႉဝဵတ်ႉသုဝၼ်း။ ပေႃးတီႈၼႂ်းမိူင်းတႆးၼႆႉ ပိူၼ်ႈႁွင်ႉဝႃႈ ၸဝ်ႈၵုဝေႇလၼေႃႈ ၸဝ်ႈၵုဝေႇလ။ ၼႂ်းမိူင်းတႆးၼႃႇ ပိူၼ်ႈႁွင်ႉဝႃႈ ၸဝ်ႈၵုဝေႇလ။ ပေႃးၼႂ်းပႃႇလိၵီႇ ၼႂ်းပႃႇလိၼႆႉ ပိူၼ်ႈႁွင်ႉဝႃႈ ၵမ်းၼႃႇ ၸိုဝ်ႈၼႆႉ ၸဝ်ႈဝေႇသဝၼ်ႇၼႃႇ ၸဝ်ႈဝေႇသဝၼ်ႇ ၸဝ်ႈဝေႇသဝၼ်ႇ ၼႂ်းပႃႇလိၼႃႇ မီးၼႂ်းပႃႇလိၵီႇ မီးၼႂ်းပႃႇလိၵီႇ သုတ်ႈထီႉ 8 မီးၼႂ်းဢႃႇတႃႇၼႃႇတိယသုတ်ႈ ယဝ်ႉၵေႃႈ မီးၼႂ်း ၵႂၢမ်းဝၼ်းပလိၵ်ႈလူင် ဢၼ်ဝၼ်းပလိၵ်ႈ ဢၼ်ပိူၼ်ႈႁေႃး ပပ်ႉပႃႇၸၼိယၵမ်ႇမဝႃႇ ဢၼ်ဝႃႈၼၼ်ႉ ၽတ်းၵမ်ႇၽဝႃႇ ဢၼ်ဝႃႈၼၼ်ႉၼေႃႈ။ ၸိုဝ်ႈၸဝ်ႈလႆႈမီးလၢႆလၢႆတီႈ ၼႆႉ ပေႃးၽႂ်ၶႂ်ႈၵူဝ်းၵႂၢႆႇၵေႃႈ ပေႃႈသြႃႇမိူင်းလီ ၼႃႇ သြႃႇမိူင်းလီ လႆႈသႂ်ႇၵွပ်ႇဝႆႉ သႂ်ႇသၢႆဝႆႉယဝ်ႉၶႃႈ။ မႃးပူႇၸႃႇလႆႈၶႃႈၼေႃႈ။ ပေႃးဝႃႈဢမ်ႇတၼ်းမႃးၵေႃႈ သင်ႇမႃးၶႃႈ။ ၶႃႈတေသူင်ႇပႆသၼီးပၼ် ထိုင်တီႈထိုင်ႁိူၼ်းၶႃႈ။ ၼႆႉၶႃႈ သႂ်ႇဝႆႉတႃႇ 200 ၶႃႈ။ တင်းမူတ်းသႂ်ႇဝႆႉ 500 ၶႃႈ။ သႂ်ႇ 500 ဢဝ်မိူဝ်းမိူင်းတႆးဢဝ် ဢဝ်မိူဝ်းတီႈမိူင်းတႆးဢဝ် 300 ၶႃႈၼႃႇ။ ဢဝ်မိူဝ်းၼႂ်းမိူင်းတႆးဢဝ် 300 တီႈၼႆႈၵိုတ်း 200 ၶႃႈ။ တင်းလုင်းသြႃႇမိူင်းလီလႄႈ ဢဝ်မႃးတႃႇ 500 တင်းၼမ်ၶႃႈၼႃႇ။ ဢဝ်မႃး 500 သူႇ ၵျုၵ်ႈယဝ်ႉၶႃႈ သၢင်ႈၸႂ်ယဝ်ႉၶႃႈၼႆႉ သၢင်ႈၸႂ်ယဝ်ႉ ၵျုၵ်ႈဢႃႉ တၢင်ႇသိုၵ်းထီႉယဝ်ႉၶႃႈ။ ၸဝ်ႈ ဢၼ်သြႃႇမိူင်းလီတၢင်ႇဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လုင်းသြႃႇမိူင်းလီ ပိၼ်ႇဢဝ်မႃးတီႈ ၵူၼ်းၼႂ်းလုမ်ႈၾႃႉၶဝ်ႁွင်ႉ ၵေႃႈ ပေႃးၼႂ်းမိူင်းၵျႃႇပၢၼ်ႇၼႆႉၼႃႇ ၶဝ်ႁွင်ႉဝႃႈ ၸဝ်ႈၽိသမွၼ်ႉၼႃႇ။ ၽိသမွၼ်ႉၼႆႉ ပေႃးပွင်ႇၵႂၢမ်းတႆးႁဝ်းၼႆႉ ပွင်ႇဝႃႈ ၸဝ်ႈဢၼ်မၢၵ်ႈမီးငိုၼ်းၶမ်းၼႃႇ။ ပေႃးဝႃႈၼႂ်းမိူင်းထႆးၼႆႉ ၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ မၼ်းပွင်ႇဝႃႈ သုဝၼ်းၼႆႉ ပွင်ႇဝႃႈၶမ်းၶႃႈ။ သုဝၼ်းၼႆႉ ပွင်ႇဝႃႈၶမ်း။ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ပေႃႈၵႃႉ ၵႃႉၶမ်း ပေႃႈၵႃႉၶမ်း ၵူၼ်းၵႃႉၶမ်းၶႃႈ ပေႃႈၵႃႉၶမ်း မီးငိုၼ်းမီးၶမ်းၼၼ်ႉၼႃႇၼေႃႈ။ ပေႃးၼႂ်းမိူင်းၶႄႇသမ်ႉ ပိူၼ်ႈသမ်ႉႁွင်ႉဝႃႈ ၸဝ်ႈသႅင်သီႇဢေႇ သႅင်သီႇဢေႇ ၸဝ်ႈသႅင်သီႇဢေႇၼႆႉ ပေႃးၵႂၢမ်းတႆးႁဝ်းၼႆႉ ပွင်ႇဝႃႈ ၸဝ်ႈဢၼ်ပၼ်ၸူၵ်ႈပၼ်လၢပ်ႈၼႃႇ ၸဝ်ႈဢၼ်ပၼ်သူးပၼ်လၢပ်ႈ ၸဝ်ႈဢၼ်မႃႉပၼ်ငိုၼ်းပၼ်ၶမ်း ၽီမႃႉငိုၼ်းမႃႉၶမ်း မႃႉပၼ်ၸူၵ်ႈပၼ်လၢပ်ႈၼႆၶႃႈ။ ၶဝ်ၵူဝ်းၵႂၢႆႇၼမ်ၼႃႇၶႃႈ ၼႂ်းမိူင်းၶႄႇၼႃႇ ၸဝ်ႈၼႆႉၼႃႇ သႅင်သီႇဢေႇၼႆႉ ၵူဝ်းၵႂၢႆႇတႄႉတႄႉဝႃႈဝႃႈၶႃႈ ပဵၼ်ၽၢႆႇပၢႆးမၢၵ်ႈမီး ၽၢႆႇႁႃၵိၼ်ႁႃယမ်ႉ ၽၢႆႇၵႃႉၽၢႆႇၶၢႆ ၽၢႆႇမီးငိုၼ်းမီးၶမ်းၼႆၶႃႈၼႃႇၼေႃႈ။ ပေႃးၼႂ်းမိူင်းတိပႅတ်ႉၼႃႇ ၼႂ်းမိူင်းတိပႅတ်ႉ မိူင်းၼိူဝ်ၼၼ်ႉ ၽၢႆႇၼိူဝ်မိူင်းၶႄႇၼၼ်ႉ ၶဝ်သမ်ႉႁွင်ႉဝႃႈ ၸဝ်ႈသမ်ႇၽႃႇလႃႇၼႆၶႃႈ။ သမ်ႇၽႃႇလႃႇ သမ်ႇၽႃႇလႃႇၼႆႉၵေႃႈ ပေႃးမႃးပိၼ်ႇၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ပဵၼ်ၸဝ်ႈဢုၵ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်း ၼမ်လူၼ်ႉလိူဝ်ၼၼ်ႉၼႃႇ။ ပေႃးၵႂႃႇလူႇၵႂႃႇဝႆႈၸဝ်ႈၼႆႉ ပေႃးၸဝ်ႈပေႃးၸႂ်ၼႃႇ ပေႃးၸဝ်ႈပေႃးၸႂ် ၵေႃႈလႆႈမၼ်းၸဝ်ႈမႃးပၼ် ထွၵ်ႈပၼ် ၶျၢမ်းသႃႇ ပူၼ်ႉတုၵ်ႉၶၵႂႃႇ ၵေႃႉလႂ်ၵေႃႉၼၼ်ႉၶႃႈ ၵေႃႈပိူင်ၸဝ်ႈမႃးပၼ်ငိုၼ်းပၼ်ၶမ်း ၽၢႆႇၵႃႉၽၢႆႇၶၢႆ ၽၢႆႇႁဵတ်းၽၢႆႇသၢင်ႈ ၼႃႈၵၢၼ်တၢင်းငၢၼ်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၼ်း ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၵႂႃႇတၢင်းလႂ်ၵေႃႈလွတ်ႈၽေး ဢသၢၵ်ႈၵေႃႈလွတ်ႈၽေး လႆႈယူႇလီၵိၼ်ဝၢၼ် ၽီၵျၢမ်ႇဢမ်ႇလႆႈ ၵူၼ်းၵျၢမ်ႇဢမ်ႇလႆႈ ၽီယႃႉဢမ်ႇလႆႈ ၵူၼ်းယႃႉဢမ်ႇလႆႈ ပဵၼ်ဢမဵဝ်းလီၼၼ်ႉၼႃႇ။ ၸင်ႇဝႃႈ ၵူၼ်းၼႂ်းလုမ်ႈၾႃႉ ၽွမ်ႉၵၼ်ၵူဝ်းၵႂၢႆႇၼမ်ၼႃႇၼေႃႈ။ ဢၼ်ၼႆႉ ပီႈၼွင်ႉတႆးႁဝ်းၵေႃႈ ႁႂ်ႈလႆႈႁူႉဝႆႉ။ ယဝ်ႉလႄႈ ပေႃးဝႃႈမႃးပူႇၸႃႇၼႆႉ ၶႃႈတေပၼ်ပႃးၵႂၢမ်းဝႆႈၼႃႇ၊ ၵႂၢမ်းဝႆႈၵေႃႈလႆႈပႃး ၵႃႇထႃႇၵေႃႈလႆႈပႃး ၵမ်းလဵဝ်ၶႃႈၼႃႇ။ ၼႆႉ ပေႃးၶႂ်ႈမႃးပူႇၸႃႇ ၽႂ်လႆႈၵဵပ်း ၽႂ်လႆႈလူႇၵေႃႈ မႃးပူႇၸႃႇလႆႈၶႃႈၼေႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သြႃႇမိူင်းလီ ၵဵင်းမႆႇၶႃႈ။ ၶႃႈ မႂ်ႇသုင်ၶႃႈ။